ၶၢဝ်ႇ သိုၵ်းမၢၼ်ႈတဵၵ်းၸႂ်ႉႁႂ်ႈ SSPP ပူတ်းပႅတ်ႈၵိၵ်ႉလၢၼ်ႇလႄႈ ထွၼ်တပ်ႉဢွၵ်ႇပွတ်းၼိူဝ်သဵၼ်ႈတၢင်း ၼႂ်းၵႄႈမိူင်းၵိုင် ၼမ်ႉလၢၼ်ႈထႅင်ႈ။ ၵိၵ်ႉလၢၼ်ႇလႄႈ တပ်ႉပၢင်သဝ်း တပ်ႉသိုၵ်းၸိုင်ႈတႆး SSPP/SSA ဢၼ်မီးၼိူဝ်သဵၼ်ႈတၢင်းၵႃး ၼႂ်းၵႄႈမိူင်းၵိုင် တေႃႇထိုင်ၼမ်ႉလၢၼ်ႈ ၸိုင်ႈတႆးပွတ်းႁွင်ႇၼၼ်ႉ လႆႈထုၵ်ႇတပ်ႉသိုၵ်းမၢၼ်ႈ ၸီႉသင်ႇႁႂ်ႈ ပူတ်းထွႆဢွၵ်ႇပၼ်ထႅင်ႈယဝ်ႉ ဝႃႈၼင်ႇၼႆ။ မိူဝ်ႈပူၼ်ႉမႃး ဢမ်ႇႁိုင်သင်ၼႆႉ ယွၼ်ႉၵေႃႇမသျိၼ်ႇသိုၵ်းမၢၼ်ႈ တဵၵ်းမိပ်ႇၸီႉသင်ႇလႄႈ ၵိၵ်ႉလၢၼ်ႇၵူတ်ႇထတ်းလႄႈ တပ်ႉပၢင်သဝ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ဢၼ်မီးၼိူဝ်သဵၼ်ႈတၢင်း မိူင်းႁူမ်ႈတုမ် ၼႂ်းၵႄႈမိူင်းၵိုင် ၼမ်ႉလၢၼ်ႈၼၼ်ႉ ႁႂ်ႈပူတ်းပႅတ်ႈသေ ထွႆသိုၵ်းဢွၵ်ႇပၼ်ယဝ်ႉၼႆ လႅင်ႈၶၢဝ်ႇသိုၵ်းၵေႃႉၼိုင်ႈ လၢတ်ႈၵႂႃႇၼင်ႇၼႆ။ ၵဵဝ်ႇၵပ်းလွင်ႈၼႆႉ သိုၵ်းၵေႃႉၼိုင်ႈ လၢတ်ႈၼႄဝႃႈ ဢမ်ႇၸႂ်ႈဝႃႈ တေထွၼ်သိုၵ်းဢွၵ်ႇၼႃႈလိၼ် ဢၼ်ၵုမ်းၵမ်ဝႆႉတင်းမူတ်းၶႃႈ။ ႁႂ်ႈပူတ်းပႅတ်ႈၵိၵ်ႉလၢၼ်ႇ ဢၼ်ပၵ်းဝႆႉမီးၸွမ်း ၼိူဝ်သဵၼ်ႈတၢင်းၵႃးၵႃႈၼၼ်ႉၵူၺ်း။ ႁႂ်ႈထွႆဢွၵ်ႇႁၢင်ႇၵၼ် တင်းတၢင်းၵႃး မွၵ်ႈ 1.6 ၵီႇလူဝ်ႇမီႇတႃႇၵူၺ်းဢေႃႈ ဝႃႈၼႆ။ မိူၼ်ၼၼ်ၵူၺ်းၼင်ႇၵဝ်ႇ မိူဝ်ႈၼႂ်းလိူၼ်မၢတ်ႉၶျ် ဝူင်ႈထီႉ 3 ၼၼ်ႉၵေႃႈ ယွၼ်ႉၶႄႇမိပ်ႇဢီး ႁႂ်ႈတပ်ႉသိုၵ်းၵူဝ်းၵၢင်ႉ MNDAA ဢဝ်ႁႅင်းသိုၵ်း ၶဝ်ႈမိပ်ႇၸီႉသင်ႇ ႁႂ်ႈသိုၵ်းတႆး SSPP/SSA လႄႈ တပ်ႉသိုၵ်းၶၢင် KIA ပူတ်းပႅတ်ႈလၢၼ်ႇ ဢၼ်မီးၼိူဝ်သဵၼ်ႈတၢင်းလူင် မိူင်းႁူမ်ႈတုမ် လႃႈသဵဝ်ႈ မူႇၸေႊၼၼ်ႉ မိူၼ်ၵၼ်ၼႆယဝ်ႉ။ မိူဝ်ႈၼႂ်းၵၢင်လိူၼ်မၢတ်ႉၶျ် ဝူင်ႈထီႉ 2 ၼၼ်ႉၵေႃႈ တပ်ႉသိုၵ်းမၢၼ်ႈ လႆႈၸီႉသင်ႇႁႂ်ႈ တပ်ႉသိုၵ်းတႆး SSPP/SSA ပူတ်းပႅတ်ႈၵိၵ်ႉလၢၼ်ႇၵူတ်ႇထတ်း ဢၼ်မီးၼိူဝ်သဵၼ်ႈတၢင်းလူင် မိူင်းႁူမ်ႈတုမ် ၼႂ်းၵႄႈဝဵင်းလွၵ်ႉၸွၵ်ႇ ၸႄႈဝဵင်းၼွင်ၶဵဝ် မိူၼ်ၵၼ်ၼႆယဝ်ႉ။ မိူဝ်ႈၼႂ်းလိူၼ်ၾႅပ်ႇဝႃႇရီႇ ဝူင်ႈထူၼ်ႈ 2 ၼၼ်ႉၵေႃႈ တပ်ႉသိုၵ်းမၢၼ်ႈလႄႈ တပ်ႉသိုၵ်းပျီႇတူႉၸိတ်ႉပဢူဝ်း PNO တဵၵ်းၸႂ်ႉႁႂ်ႈသိုၵ်းတႆး SSPP/SSA ဢၼ်ပၵ်းတပ်ႉပၢင်သဝ်း ဢၼ်မီးၼႂ်းပိုၼ်ႉတီႈမိူင်းပွၼ်ၼၼ်ႉ ထွႆသိုၵ်းဢွၵ်ႇပၼ် ၽၢႆႇႁွင်ႇဝဵင်းမိူင်းပွၼ်ၼၼ်ႉသေ ႁဵတ်းႁႂ်ႈသိုၵ်းတင်းသွင်ၽၢႆႇ မီးလွင်ႈၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ၼႆယဝ်ႉ။ တပ်ႉသိုၵ်းမၢၼ်ႈၼႆႉ တေယိပ်းၵမ်ပိူင်ငဝ်ႈပိုင်းမိူင်း ပီ 2008 ဝႆႉမၼ်ႈၵိုမ်းသေ ၸုမ်းယိပ်းၵွင်ႈၵၢင်ႇ ဢၼ်တူင်ႉၼိုင်မီးဝႆႉၸွမ်းၼိူဝ်သဵၼ်ႈတၢင်းလူင် မိူင်းႁူမ်ႈတုမ်ၼၼ်ႉ ၸုမ်းလႂ်သေဢမ်ႇဝႃႈ တေၺႃးၶဝ်မိပ်ႇဢီး ၸႂ်ႉႁႂ်ႈထွၼ်သိုၵ်းဢွၵ်ႇၼႆ ၵူၼ်းႁဵတ်းၵၢၼ်မိူင်းၶဝ် လၢတ်ႈၵႂႃႇၼင်ႇၼႆ။ တပ်ႉသိုၵ်းမၢၼ်ႈၶဝ်ၼႆႉ ၶဝ်တေသိုပ်ႇယိပ်းၵမ်ပိူင်ငဝ်ႈပိုင်းမိူင်း 2008 ၼၼ်ႉသေ ၸွမ်းၼိူဝ်သဵၼ်ႈတၢင်းလူင် မိူင်းႁူမ်ႈတုမ်ၼၼ်ႉ ၶဝ်ဢမ်ႇၶႂ်ႈဝႆႉၸုမ်းယိပ်းၵွင်ႈၵၢင်ႇ ၸုမ်းလႂ်သေၸုမ်း ဢဝ်လွၵ်းလၢႆး လၢႆၸိူဝ်ႉလၢႆပိူင်သေ မိပ်ႇဢီးႁႂ်ႈၸုမ်းယိပ်းၵွင်ႈၵၢင်ႇၶဝ် ႁႂ်ႈထွႆဢွၵ်ႇႁၢင်ႇၸွမ်းၼိူဝ်သဵၼ်ႈတၢင်းလူင် မိူင်းႁူမ်ႈတုမ်တင်းမူတ်းသေ ႁႂ်ႈမီးတပ်ႉသိုၵ်းမၢၼ်ႈၶဝ် ၸုမ်းလဵဝ်ၵူၺ်း ၵုမ်းၵမ်ဝႆႉ ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ ၵိၵ်ႉလၢၼ်ႇၵူတ်ႇထတ်း SSPP ဢၼ်မီးၼိူဝ်သဵၼ်ႈတၢင်းလူင်ၼၼ်ႉ လႆႈပူတ်းပႅတ်ႈၵႂႃႇမီး 4-5 ဝၼ်းယဝ်ႉၶႃႈ။ ၵူၺ်းၵႃႈ ဝၢၼ်ႈၸိူဝ်းၼၼ်ႉ သိုၵ်းၶဝ်တင်းတိုၵ်ႉပၵ်းဝႆႉယူႇမိူၼ်ၵဝ်ႇၵူၺ်း။ ၵိၵ်ႉလၢၼ်ႇဢၼ်မီးၼိူဝ်သဵၼ်ႈတၢင်းၼၼ်ႉ လႆႈပူတ်းပႅတ်ႈမွၵ်ႈ 4-5 တီႈယဝ်ႉဢေႃႈ ဝႃႈၼႆ။ ယဝ်ႉ သိုပ်ႇလၢတ်ႈၼႄဝႃႈ ၵၢၼ်ဢုပ်ႉပိူင်ႇၶဝ်ၵေႃႈ တိုၵ်ႉပၼ်ႇၵၼ်ဝႆႉမိူၼ်ၵဝ်ႇယူႇ၊ ဢမ်ႇမီးလွင်ႈလႅၵ်ႈလၢႆႈသင် မိူၼ်ၵဝ်ႇၵူၺ်း။ လိူဝ်သေဝႃႈ ၶဝ်ဢမ်ႇလႆႈပၵ်းၵိၵ်ႉလၢၼ်ႇ ၼိူဝ်သဵၼ်ႈတၢင်းၵႃးၵႃႈၼၼ်ႉၼိုင်ႈၵူၺ်း။ သိုၵ်း SSPP ၶဝ်မႃးပၵ်းသဝ်းၸွမ်းၼိူဝ်သဵၼ်ႈတၢင်းၵႃးၼႆႉ မီးမႃး 2 ပီပၢႆယဝ်ႉ။ မိူဝ်ႈလဵဝ်သမ်ႉ ၺႃးသိုၵ်းမၢၼ်ႈၶဝ် ၸီႉသင်ႇႁႂ်ႈပူတ်းထွၼ်ၵိၵ်ႉလၢၼ်ႇ ၸွမ်းၼိူဝ်သဵၼ်ႈတၢင်းၼႆႉ။ သင်ဝႃႈ SSPP ၶဝ်ဢမ်ႇယွမ်းပူတ်းဢွၵ်ႇပေႃးၼႆတႄႉ တေၸၢင်ႈပဵၼ်ပၢင်တိုၵ်းၼႆလႄႈ ၼင်ႇႁိုဝ်သမ်ႉပေႃးတေဢမ်ႇပဵၼ်ပၢင်တိုၵ်းၵၼ်ၼၼ်ႉ ၶဝ်ၸင်ႇၵွႆႈယွမ်းပူတ်းၵိၵ်ႉလၢၼ်ႇၶဝ်သေ ထွၼ်သိုၵ်းဢွၵ်ႇပၼ်ၼႆယဝ်ႉ။ ၸွမ်းၼိူဝ်သဵၼ်ႈတၢင်းလူင် ၼႂ်းၵႄႈမိူင်းၵိုင် ၼမ်ႉလၢၼ်ႈၼႆႉ ၼွၵ်ႈလိူဝ်သေတပ်ႉသိုၵ်းမၢၼ်ႈယဝ်ႉ မီးပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA လႄႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ပၵ်းသဝ်းတူင်ႉၼိုင်ၵႂႃႇမႃးဝႆႉယူႇ ဝႃႈၼင်ႇၼႆ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇငဝ်းလႅင်းႁုင်ႈမႂ်ႇဢွၵ်ႇၼႄ မီးဝႆႉၼင်ႇၼႆၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။ ပေႃးႁဵတ်းၼင်ႇၼၼ်ၼႆ ပေႃးသိုၵ်းမၢၼ်ႈမႃးၸုမ်းလဵဝ် မၢၼ်ႈတေၺႃးၵိၼ်ၶႃႈၼႃႇ။ မၢၼ်ႈၼႆႉ မႃးၸုမ်းလဵဝ် ပွႆႇႁႂ်ႈၵူဝ်းၵၢင်ႉၵေႃႈၵုမ်းၵမ်လႆႈ ၼႆ ၼႂ်းမိူဝ်ႈႁဝ်း ၵူဝ်းၵၢင်ႉမႃးၵုမ်းၵမ် ႁဝ်းလႆႈၵိၼ်ၸွမ်းယူႇ ပွႆႇၵူဝ်းၵၢင်ႉၼၼ်ႉ။ ပေႃးဝႃႈၵူဝ်းၵၢင်ႉမီးႁႅင်းၵမ်းၼႆႉ ၽႂ်တေၵႂႃႇတုမ်ႉတိူဝ်ႉၵူဝ်းၵၢင်ႉဢမ်ႇလႆႈၵမ်းၼႆႉ ၼႃႇ။ ပေႃးၵႂႃႇတုမ်ႉတိူဝ်ႉၵူဝ်းၵၢင်ႉၵေႃႈ မိူၼ်တင်းဝႃႈႁႃႁဝ်းသႂ်ႇႁူဝ်ဢႃႈ။ မၼ်းမိူၼ်ဝႃႈ မၢၼ်ႈၼႆႉ တေပွႆႇၵူဝ်းၵၢင်ႉၼႆႉ ႁႅင်းယႂ်ႇမႃး ယွမ်းသုမ်း ၽႅၼ်ႇလိၼ်မၢင်သုၼ်ႇပၼ်ၶႄႇ ၼႃႇ။ ဢဝ်ၽႅၼ်ႇလိၼ်မိူင်းတႆးၵေႃႈၼႃႇ ဢၼ်သုမ်းၼႆႉပဵၼ်တႆးၵေႃႈ ႁဝ်းဝႃႈၼႃႇ။ မၢၼ်ႈၵေႃႈ ဢၼ်လႆႈပဵၼ်မၢၼ်ႈၼႃႇ။ ၵမ်းၼႆႉ ၵူဝ်းၵၢင်ႉၼႆႉ ဝၼ်းမိူဝ်းၼႃႈၼႆႉ မၼ်းတေပဵၼ်ၸုမ်းဢၼ်တီႈမီးၶိူင်ႈလၢၵ်ႈၼၢၵ်ႈ ၶိုတ်းၵၢပ်ႈၶိုၼ်ႈမႃးထႅင်ႈၸုမ်းၼိုင်ႈ။ ႁဵတ်းသင်လႄႈဝႃႈၼၼ်လႃႇၼႆ ၵူဝ်းၵၢင်ႉၼႆႉ ၶဝ်ပဵၼ်ၸိူဝ်ႉသၢႆၶႄႇၶႃႈ ၶႄႇႁၢၼ်ႉၼေႃႈ။ တႄႇဝႃႈ ဝၼ်းမိူဝ်းၼႃႈၼႆႉ ၵမ်းၼႆႉ ၶဝ်လႆႈၼႃႈလိၼ်ၼႃႈတီႈၵႂၢင်ႈယဝ်ႉၼႆ ဢမ်ႇဝႃႈၵၢၼ်မိူင်းၵၢၼ်သိုၵ်း ၸုမ်းၸိူဝ်းၸၢဝ်းၶိူဝ်းၵူႈဢၼ်ၵူႈၸုမ်း တီႈယူႇၼႂ်းပိုၼ်ႉတီႈၵူဝ်းၵၢင်ႉၵုမ်းၵမ်ၼႆႉ တေလႆႈႁဵတ်းမိူၼ်ၸိူင်ႉၼင်ႇ ဢၼ်ယူႇၼႂ်းၼႃႈတီႈဝႃႉၵုမ်းၵမ်။ ၼႂ်းၼႃႈတီႈဝႃႉၵုမ်းၵမ်ၼႆႉ တေႃႇႁႂ်ႈပဵၼ်တႆးၼႆႉ လႃးႁူႇၼႆႉ ဢႃႇၶႃႇၼႆႉ ပလွင်ၼႆႉ ပဢူဝ်းၼႆႉ ၸုမ်းလႂ်သင်ဝႃႈ တေလႆႈႁဵတ်းသိုၵ်းဝႃႉမူတ်းဢႃႈ။ ဝႃႉၵေႃႈ ၵူဝ်းၵၢင်ႉၵေႃႈ တေလႆႈၸႂ်ႉလၢႆးၼႆႉသေလႄႈ ၶိုၼ်ႈမႃး။ ပေႃးၼၼ်ၼႆ ၵမ်းၼႆႉ ပေႃးမိူၼ်ၸိူင်ႉသိုၵ်းတႆးႁဝ်းၼႆႉ တေၶႂၢၵ်ႈၼႃႈလိၼ် ၶႄႇၶဝ်ၵေႃႈတေဝႃႈ မၼ်းတေပဵၼ်ၽေးဢႃႈ၊ မၼ်းတေၸၢင်ႈပဵၼ် ဢဝ်တႃဝၼ်းတူၵ်းၶဝ်ႈမႃး ၶဝ်ၸိူဝ်းၼႆႉ ၶႄႇၵေႃႈတေပွႆႇၶဝ်ၸိူဝ်းၼၼ်ႉ မၢင်ႇတႆးထႅင်ႈၼႃႇ။ သိုၵ်းတႆးၵေႃႈ တေထိုဝ်လႄႈ တေဢမ်ႇလႆႈမၢင်ႇၵၼ်ၼႄႇ၊ ဢၼ်လႆႈထွႆလႆႈတေထွႆ၊ ဢၼ်လႆႈဢုပ်ႇလႆႈတေဢုပ်ႇ။ မၼ်းတေမီးယူႇၼႂ်းသၢင်ႈ သွင်ဢၼ် ထႅင်ႈၼႂ်းတၢင်း ၵမ်းၼႆႉ ၸင်ႇဝႃႈ သိုၵ်းတႆး ၸင်ႇလႆႈၶိုၼ်ႈမႃး ႁဵတ်းၵေႃႉၵၼ်ၶိုၼ်းၼေႃႈ။ တႄႉတႄႉၼႆႉ ၶၢမ်ႇၽွမ်ႉမၼ်းၶႃႈ။ ၵူၺ်းၵႃႈ ငဝ်းလၢႆးၼႆႉ မၼ်းထုၵ်ႇမိပ်ႇမႃးတင်းသွင်ၸုမ်းၼေႃႈ။ မိူၼ်ၸိူင်ႉၼင်ႇ RCSS ၼႆႉ တင်းမွၵ်ႇမႆႇၼႆႉ တင်းလၢင်းၶိူဝ်း ၶႂ်ႈလၢမ်းမႃးဢိတ်းဢိတ်း မိူဝ်ႈလဵဝ်ၼႆႉၶႃႈၼႃႇ။ ၵူၺ်းၵႃႈဝႃႈ မၼ်းမႃးတၢင်းၵၢၼ်ပၢႆးမၢၵ်ႈမီးၵူၺ်း တင်းလၢင်းၶိူဝ်းလႆႈပႆႇၶဝ်ႈမႃးတူဝ်သိုၵ်း။ တူဝ်ပၢႆးမၢၵ်ႈမီးပိူၼ်ႈတႄႉ ပိူၼ်ႈမႃးၼႃႇ လၢမ်းထိုင်လၢင်းၶိူဝ်းမိူင်းပၼ်ႇၸိူဝ်းၼႆႉ ၵဵင်းတွင်းၸိူဝ်းၼႆႉ ပၢႆးမၢၵ်ႈမီးပိူၼ်ႈၸိုမ်းၶဝ်ႈမႃးမူတ်းဢႃႈၼႃႇ။ ၸင်ႇဝႃႈ RCSS ၵေႃႈ တေႁဵတ်း ၸုၵ်းပၢင်တၢႆးၶၢဝ်းလဵဝ် ၸင်ႇၵူႈပွၵ်ႈၼႆႉ ဢမ်ႇလႆႈဢႃႈ။ ၵေႃႈလႆႈၽွၼ်ႇၽၼ်းဢူၼ်ႈဢွၼ်ႇလူင်းၵႂႃႇ။ ဢူၼ်ႈဢွၼ်ႇၸိူင်ႉႁိုဝ်ၼႆ ဢူၼ်ႈဢွၼ်ႇတၢင်းလၢႆးႁဵတ်းသၢင်ႈ မၼ်းၶႂ်ႈလႆႈသွင်ၾႆး ပၼ်သွင်ၾႆးဢႃႈ၊ ၶႂ်ႈလႆႈလုၵ်းၼွၼ်း ၶႂ်ႈလႆႈထၢင်ႇၶီႈ ႁဝ်းၶႃႈတေပဵၼ်ၸဝ်ႈတႃႇၼမၼ်းဢႃႈ။ လူဝ်ႇႁႂ်ႈမုၼ်ၸဝ်ႈသူၼႆႉ မေႃႁူၺ်း ႁႂ်ႈတႆးသူမေႃႁဵတ်းပွႆးၵူၺ်း၊ ပေႃးတႆးသူႁဵတ်းပွႆးဢႃႈ ႁဝ်းတေမိူဝ်းႁဵတ်းပၢင်တေႃႇပၢင်လွင်း ၼႃႇႁႃႉ။ မၼ်းတေပဵၼ်ၽႅၼ်ၵၢၼ်ၶွင်ပိူၼ်ႈၼေႃႈ ၼႃႇ။ တႄႇဝႃႈ ငဝ်းလၢႆးတင်းၼၼ်ႉၼႆႉ ပိူၼ်ႈတေဢဝ်လွၵ်းလၢႆး ဢၼ်တီႈတႆးၵျိူၵ်ႈၵျိူၵ်ႈၼၼ်ႉ ပိူၼ်ႈတေလိူၵ်ႈမႃးပၼ်။ ၵမ်းၼႆႉ ၵူၼ်းၸၢႆးၵူၼ်းၼုမ်ႇ ၼင်ႇႁိုဝ်မၼ်းတေ ဢၵျၢင်ႉၸရိတ်ႉတတၢင်းယၢမ်ႈမၼ်း တေလူႉတေလႅဝ်ၼႆႁိုဝ် ယႃႈမႃႉ ၶၢႆလႆႈလွတ်ႈလႅဝ်း ၼႃႇ ပၼ်ၶဝ်ၶၢႆ။ ပေႃးၵူၼ်းသူၶႂ်ႈၶၢႆ ႁဝ်းမိူဝ်းပၼ်ထႅင်ႈ ႁႂ်ႈသူၼင်ႇၵၼ်ၶၢႆပၼ်ၵၼ်။ လႆႈငိုၼ်းမႃး တေလႆႈမႃးသၢင်ႈပၼ်ႁဝ်း ၼႃႇ။ ၵူၼ်းလႆႈၵိၼ်ၸွမ်းတႄႉ မီးၵေႃႉၼိုင်ႈ ဢၼ်ၵႂႃႇႁပ်ႉယႃႈမႃး မႃးၶၢႆ။ ၵူၺ်းၵႃႈ မၼ်းမႃးဝၢင်းယႃႈမိူဝ်ႇပၼ်တႆးၼႆႉ တႆးမၼ်းတေဢွၼ်ၵၼ်ၵႂႃႇၸပ်းယႃႈ ငွမ်းငႅမ်း ႁင်းၽႂ်မၼ်း ဢဝ်ၵၢၼ်ပဵၼ် ၼႃႇ။ ပေႃးဢမ်ႇပဵၼ်ၵၢၼ်ပဵၼ်ငၢၼ်းမႃး ၵမ်းၼႆႉ ၸပ်းယႃႈၸပ်းၽိၼ်ႇၵၼ်လႄႈ ပဵၼ်ၼင်ႇႁိုဝ် ၵူၼ်းသူၵိၼ်ယႃႈ ၵူၼ်းသူတေႃႇလွင်း မီးတၢင်းၽိတ်း ႁဝ်းၺွပ်းဝႆႉဝႃႈ ပေႃးသူၶႂ်ႈလႆႈၵူၼ်းသူၶိုၼ်းၵေႃႈ ဢဝ်ငိုၼ်းသူမႃးထုတ်ႇတႄႉ ၼႆႉ တႆးႁဝ်းတေၺၢၼ်ႇၼႃႇ ၼႃႇ။ ပေႃးသူဢမ်ႇမႃးထုတ်ႇၵေႃႈ ႁဝ်းတေၵႂႃႇႁဵတ်းသိုၵ်းဢဝ်ၼႃႇ။ ၵမ်းၼႆႉ ႁဝ်းၵူဝ်လုၵ်ႈလၢၼ်ႁဝ်းလႆႈႁဵတ်းသိုၵ်း ၵူဝ်လႆႈၶဝ်ႈၼႃႈသိုၵ်း ဢဝ်ငိုၼ်း 200-300 သႅၼ် ႁဝ်းႁႃမႃးတင်းၸူဝ်ႈတင်းၸၢတ်ႈ ၵႂႃႇထုတ်ႇဢဝ်မႃးၶိုၼ်းၼႃႇ လုၵ်ႈၸၢႆးႁဝ်း။ ၵမ်းၼႆႉ ပေႃးမႃး ပေႃးမၼ်း ပေႃးဢၵျၢင်ႉၸရိတ်ႉတမၼ်းလီ လဵင်ႉလုၵ်ႈလဵင်ႉလၢင်း ယႂ်ႇမႃး ယႂ်ႇမႃး ၵႃႈသုင်မႃးၼႆႉ မီးလုၵ်ႈမီးလၢၼ်မႃး ပေႃးသူလုၵ်ႈသူမႃးတႄႇၼႃႈႁိူၼ်းၸွမ်းၵူၼ်းႁဝ်း ႁဝ်းတေပၼ် ႁဝ်းတေမႃးထၢမ်သူၵႃႈၼႆႉ။ ပေႃးပဵၼ်လုၵ်ႈၸၢႆးသူ ပေႃးပဵၼ်လုၵ်ႈၸၢႆးသူ မႃးဢဝ်ၵူၼ်းၶိူဝ်းႁဝ်း ပဵၼ်ဢဝ်ၵႂႃႇလႄႈ ၵူၺ်းၵႃႈလုၵ်ႈမၼ်းၼႆႉ တေလႆႈပဵၼ်ၶိူဝ်းႁဝ်း။ ပေႃးဝႃႈၵူၼ်းဝႃႈငၢႆႈထွမ်ႇၵႂၢမ်းၵူၼ်းလီ ပိူၼ်ႈတေဢဝ်လွၵ်းလၢႆးၼႆႉဢိုၼ်ဢႃႈ ၼႃႇ။ လႄႈၵူၼ်းဝႃႈ ဢဝ်တၢင်းၵျေႃႇလေႃးၵီႇဝႃႈၵေႃႈ မႃးပၢင်တေႃႇပၢင်လွင်းမႃးၵေႃႈမၢင်ဢႃႈ လဝ်ႈၽၢႆႉမႃးၵေႃႈမၢင်ဢႃႈ ဢၼ်လႂ်မႃးၵေႃႈမၢင်ဢႃႈ။ ဢၼ်ၼႆႉၵမ်းၼႆႉ ႁဝ်းထႃႈ ပေႃးႁဝ်းႁူႉတူဝ်ၵမ်းၼႆႉ ယူႇၼႂ်းၵမ်မိုဝ်းပိူၼ်ႈၵူႈၽၢႆႇဢႃႈ။ ၵၢၼ်သိုၵ်း ၸဝ်ႈသိုၵ်းၵေႃႉၼၼ်ႉဝႃႈ ၸဝ်ႈသိုၵ်းၵေႃႉၼႆႉဝႃႈ ပဵၼ်ၵူၼ်းပိူၼ်ႈဢဝ်ၵမ်းၼႆႉ ၼႃႇ။ ၵမ်းၼႆႉ ထႅင်ႈဢိတ်းၵေႃႈ ၶိင်းၵၢင်ႉၶိင်းႁဵဝ်ၵေႃႈ ဢွၼ်ၵၼ်သူႇယႃႈငွမ်းငႅမ်း မၵ်ႉလႃႈမၵ်ႉယႃႈၼႆၵေႃႈ ဢမ်ႇပေႃးႁႂ်ႈတေႃႇၼႃႈၵူၼ်းၵမ်းၼႆႉ ပိူၼ်ႈဢဝ်ၶိင်းၵၢင်ႉၶိင်းႁဵဝ် မၼ်းလႆႈၵိၼ်တႆးဢဝ်ၼႆႉ ဢဝ်ၶိင်းၵၢင်ႉၶိင်းႁဵဝ် ဢဝ်ပိူၼ်ႈမႃးႁဵတ်းၵေႃႈလႆႈ။ ၵမ်းၼႆႉ ပေႃးဢဝ်ၶႄႇၶဝ်မႃးႁဵတ်း ၶိင်းၵၢင်ႉၶိင်းႁဵဝ်တႆးႁဝ်းၵမ်းၼႆႉ တီႈလိၼ်တီႈၼႆႈ ၶဝ်ၵေႃႈဢုပ်ႇၵၼ်တင်းလႃးပၢၼ်းၵေႃႉၼၼ်ႉၼႃႇ ပိူၼ်ႈတေမႃးသိုဝ်ႉဝႃႈ ၵႃႈၼၼ်ႉၵႃႈၼႆႉဝႃႈ မႂ်းၸင်ႇလႆႈၶၢႆ ၼႃႇ။ ပေႃးမႂ်းၶၢႆၵေႃႈ မႂ်းလႆႈၵိၼ်သုၼ်ႇၼိုင်ႈ ၵူၺ်းၵႃႈ ႁဝ်းလႆႈၽႅၼ်ႇလိၼ်ၼႃႇ။ ပေႃးမႂ်းဢမ်ႇၶၢႆ ပိူၼ်ႈတေမႃးယိုတ်းလၢႆဢႃႈ။ ၵမ်းၼႆႉ ၶိင်းၵၢင်ႉႁဝ်းၵေႃႈ ၶိင်းၵၢင်ႉႁဝ်းပဵၼ်ပိူၼ်ႈၼႃႇၶႃႈလူးၼႃႇ။ ပိူၼ်ႈတေ မၼ်းတေမႃးၸႂ်ႉလွၵ်းလၢႆးၼႆႉသေလႄႈ ဢဝ်တီႈလိၼ်ႁဝ်းၼႆႉၶၢႆဢႃႈ ၼႃႇ ၶၢႆႁႆႈ ၶၢႆၼႃး ၶၢႆသူၼ်။ ၵမ်းၼႆႉ ပိူၼ်ႈၼႃႇ ၼႃႇ ပိူၼ်ႈသိုဝ်ႉလႆႈၼႃးတူင်ႈၼိူဝ်ၼႆႉ ၼႃးတူင်ႈတႂ်ႈ မီးၼမ်ႉၵေႃႈ မႅၼ်ႈတႆးၵေႃႈ လႆႈပႅတ်ႈ လႆႈၶၢႆၽေႃးၶၢႆပေႉၵမ်းၼႆႉ ၼႃႇ။ ပေႃးဝႃႈၼႃးတူင်ႈၼိူဝ် ၼမ်ႉၼမ်မႃး ပိူၼ်ႈပွႆႇလူၼ်ႉသႂ်ႇၼႃးႁဝ်း ၼမ်ႉၼွင်းလူၵ်ႈထႅင်ႈ ၼႃႇ။ ၵွႆယူႇတၢင်းၼႃႈ တၢင်းတူင်ႈတႂ်ႈၵေႃႈ ဢမ်ႇၸၢင်ႈႁဵတ်းၵိၼ်ၵမ်းၼႆႉ ၼႃႇ။ ပိူၼ်ႈမႃးသိုဝ်ႉလႆႈၼႃးတူင်ႈၼိူဝ်ၵေႃႈယဝ်ႉ ၼႃးတူင်ႈတႂ်ႈၵေႃႈ လႆႈပၼ်ပိူၼ်ႈလၢႆ ၶၢႆၽေႃးၶၢႆပေႉ ၼႃႇ။ မၼ်းၵေႃႈလၢႆးၼႆႉၵေႃႈ ၼမ်ဢေႃႈၶႃႈ ၼႃႇ။ ဢၼ်ၼႆႉ မၼ်းဢမ်ႇၸႂ်ႈဝႃႈ ႁဝ်းၶႃႈ တၢမ်းလိမႄႈလၢတ်ႈၵႂႃႇ လွင်ႈတီႈမၼ်းၵိူတ်ႇၶိုၼ်ႈၼႃႇ လၢႆပိုၼ်ႉတီႈၸၢဝ်းၶိူဝ်း ဢၼ်တၢင်ႇၸၢဝ်းၶိူဝ်းၵုမ်းၵမ်ၼၼ်ႉၼႆႉ ပိူဝ်ႈၶဝ်သိုဝ်ႉၼႃးၼႆႉ ၵႃႈယႂ်ႇၵႃႈပေႃးၶဝ်ဝႆႉၵွၼ်ႇ ၶဝ်တေဢဝ်ၼႃးတူင်ႈၼိူဝ်တၢင်းဢႃႈ။ ပေႃးလႆႈၼႃးတူင်ႈၼိူဝ်ၼႆႉ မၼ်းယူႇၸမ်ၽၢႆၶႃႈလူးၼေႃႈ ၼႃႇ။ ပေႃးၼမ်ႉမၼ်းပႆႇပူၼ်ႉ မၼ်းပႆႇလူၼ်ႉ မၼ်းၼႆႉ မၼ်းပွႆႇမႃးၼမ်ႉပၼ်ႁဝ်းၵေႃႈ ၼႃးႁဝ်းၵေႃႈ ဢမ်ႇလႆႈၼမ်ႉဢႃႈ။ ၵမ်းၼႆႉ လိူင်ႈလဵၼ်ႈၼမ်ႉမၼ်းၼမ်ႁႅင်းၼႃႇ ၼႃးမၼ်းၵေႃႈ လႅပ်ႈတေသုမ်း ဢမ်ႇလႅပ်ႈလႆႈ မၼ်းၵေႃႈတေၶင်ၼမ်ႉ ႁႂ်ႈၼမ်ႉလူၵ်ႈသႂ်ႇၼႃးႁဝ်းတၢင်းတႂ်ႈၵမ်းၼႆႉ ၼႃးၵေႃႈၵွႆ ၼႃႇ။ တႄႇဝႃႈ ဢၼ်ၸိူဝ်းၼၼ်ႉၼႆႉ ပေႃးတႆးႁဝ်းၶႃႈ ၼၢၼ်းပွင်ႇၸႂ် ၼၢၼ်းႁူႉတူဝ် တိုၵ်ႉဝႃႈ ႁင်းၵဝ်ႁင်းမႂ်းဢဝ်ဝႆႉ တိုၵ်ႉဢွၼ်ၵၼ်ၵႂႃႇဝႆႈ ၶုၼ်ၼၵႃး ဢဝ်ၸွမ်းမၢၵ်ႇႁိၼ် ၸိူဝ်းၼၼ်ႉတႄႉ ၵွႆဢဝ်တႆးႁဝ်း။ မိူဝ်ႈလဵဝ်ၼႆႉ တႆးႁဝ်းၼႆႉ ပိူၼ်ႈၸူၼ် ပိူၼ်ႈမႆႈၸႂ်လွင်ႈၼမ်ႉမၼ်းဝႃႈ ပိူၼ်ႈမႆႈၸႂ်လွင်ႈမဵဝ်းၸႃႇတေမူတ်းဝႃႈ ပိူၼ်ႈမႆႈၸႂ်လွင်ႈငိုၼ်းၶမ်းတေ ၵႃႈၶၼ်တေပေႃးဝႃႈ ၶူဝ်းၶွင်ၵႃႈၶၼ်တေၵႃႈယႂ်ႇၶၼ်လူင်ဝႃႈ တႆးဢမ်ႇသူၼ်ၸႂ်ၶႃႈလူး တႆးဢမ်ႇၵႂႃႇပိုင်ႈသင်။ ၸဝ်ႈမႄႈၼၵႃး ၸဝ်ႈၼၢင်းၼၵႃး သႃႇထု သႃႇထု ဢွၼ်ၵၼ် ၼၢင်းၼၵႃး ယွင်ႇယႃႈမႃႉၼႆၵေႃႈယွင်ႇ ၼၼ်ႉၵေႃႈ ၽူဝ်ပႅတ်ႈၼႆ ၼၼ်ႉၵေႃႈ လုၵ်ႈပၢႆႈၼႆ ၼၼ်ႉလုၵ်ႈမၵ်ႉယႃႈမၵ်ႉလဝ်ႈၼႆ ႁူႉ ၵၢၼ်ဢိုၵ်ႇလိူတ်ႇဢိူၼ်ႈလိူၼ် ၼႂ်းတူင်ႈ ၼႂ်းဢိူင်ႇ ၼႂ်းဢိူင်ႇၶိူဝ်းၵႂၢႆးၼၼ်ႉၼေႃႈ ၼႂ်းၼွင်ၼမ်ႉၼၼ်ႉ ၼၼ်ႉၵေႃႈ ၼႂ်းႁွင်ႈၼမ်ႉၼၼ်ႉ ဢွၼ်ၵၼ်ၸွမ်းယုၵ်ႉမိုဝ်းဝႆႈ မၢၵ်ႇႁိၼ်ပေႃႇဢွၵ်ႇမႃး ဢွၼ်ၵၼ်ၸွမ်းၵႂႃႇဝႆႈ တင်းဢိူင်ႇတင်းဝၢၼ်ႈ။ ဢၼ်ၼႆႉ ပေႃးတႆးႁဝ်းၵႂႃႇလွၵ်းလၢႆးၼႆႉၼႆႉ တႃႇတေၽိုၼ်ႉၶိုၼ်းလႆႈၼႃႇ။ ပိူၼ်ႈၵႃႈပၢၼ်မိူဝ်ႈလဵဝ်ၼႆႉ ပိူၼ်ႈငၢႆႈၼႃႇလႄႈၶူး ၼႃႇ။ ပိူၼ်ႈဢဝ်ထႅၵ်ႉၼူဝ်ႇလူဝ်ႇၵျီႇမႃးႁဵတ်းႁႂ်ႈပုၼ်ႈပုၼ်ႈႁၢၼ်ႉၼႆႉၼႃႇ တႆးတေပၢၼ်ၵႂႃႇဝႆႈၵူၺ်း ၼႃႇ။ ဝႃႈတႆးၼႆႉ ဢၼ်ၸိူဝ်းၼၼ်ႉၼႆႉ မုၼ်ၸဝ်ႈတႆးၵေႃႈ ပႆႇသူၼ်ၸႂ်တီႈၼႆႈ။ ဢၼ်ၸိူဝ်းဢၼ်တႆးငူမ်းငၢႆႈၸိူဝ်းၼၼ်ႉၼႆႉ မုၼ်ၸဝ်ႈတႆးၵေႃႈ ဢမ်ႇသူၼ်ၸႂ်ႁင်းတီႈၼႆႈ ၼႃႇ။ ၵမ်းၼႆႉ သိုၵ်းတႆးၵေႃႈ ဢမ်ႇသူၼ်ၸႂ်ႁင်းတီႈၼႆႈ။ လီဢမ်ႇလီပႃးသိုၵ်းတႆးဝႃႈၼၼ် ၵႂႃႇဝႆႈၸိူဝ်းၼၼ်ႉမၢင်ၵေႃႉ ၼႃႇ။ တႄႇဝႃႈ တႄႉတႄႉၼႆႉ ၼႂ်းမိူင်းတႆးၼႆႉ မၼ်းမီးပၵ်းပိူင် မီးဢုပတေႇပၵ်းပိူင်ၼႃႇ တႄႉတႄႉၼႆႉ သိုၵ်းတႆးႁဝ်းၵေႃႈ ၵုမ်းၵမ်ၶႃႈလူး။ ဝၢၼ်ႈၼႆႉ တေလႆႈယူႇၸွမ်းပၵ်းပိူင်ၼႆႉ ဢိူင်ႇၼႆႉ တေလႆႈယူႇၸွမ်းပၵ်းပိူင်ၼႆႉ ယူႇတီႈသိုၵ်းတႆးၵုမ်းၵမ်။ ၵမ်းၼႆႉ သိုၵ်းတႆးသမ်ႉ ၵႂႃႇၽဵဝ်ႈပႅတ်ႈၼႃႇ ၵူၼ်းယွင်ႇယႃႈမႃႉၸိူဝ်းၼႆႉ ပွႆႇၵိၼ်ၼႆႉတႄႉ ၼႃႇ။ ပိူၼ်ႈၵေႃႈ ၸွႆႈၶၢႆပၼ်ႁဝ်း ၵူၼ်းဝၢၼ်ႈၵူၼ်းသူၼ်ၵေႃႈ ဢွၼ်ၵၼ်ၽုၵ်ႇယႃႈလမ် ၼႃႇ ၶႃႈဢမ်ႇၵူဝ် ယွၼ်ႉပိူဝ်ႈသင် ပေႃးၶဝ်ၵႄႈတႄႉၼႆ ၶဝ်မၢင်လေႃႇမၢၼ်ႈမႃးၽဝ်ပႅတ်ႈႁိူၼ်းႁဝ်းၶႃႈ မိူင်းတႆးပွတ်းႁွင်ႇၼႆႉ ၵႂႃႇၵႃႈႁိုဝ်ယဝ်ႉ။ ႁႆႇပၼ်ႁဝ်း ဝဵင်းသီႇသႅင်ႇ ႁူဝ်ပူင်းၼႆႉ ၵႂႃႇၵႃႈႁိုဝ်ယဝ်ႉ။ ၶႅၼ်းၼႆႉ ၸဝ်ႈလီၽီမႅတ်ႈႁဝ်းၼႆႉ မႃးလူင်းလႃႈ။ ပေႃးဝႃႈပၢင်တိုၵ်းယဵၼ်ၼႃႇၼႆၵေႃႈဝႃႈ ႁဝ်းတေမႃးတူၺ်းထိုင်မိူၼ်ၵူၼ်းဝၢၼ်ႈၼေႃႈ။ ၽေးတီႈၼႆႈၵေႃႈ တေမႃးလႆႈဝႃႈ မိူင်းႁဝ်းၼႆႉ တေၵတ်းယဵၼ်ၼေႃႈဝႃႈ မိူင်းႁဝ်းၵတ်းယဵၼ်ႁႅင်းလႄႈ ၵူၼ်းႁဝ်းပၢႆႈမိူင်းၵူႈဝၼ်းလႃႈ။ ဝၢၼ်ႈႁဝ်းၼႆႉ ႁၢမ်းၵူႈဝၢၼ်ႈၵူႈဝၢၼ်ႈဢဝ်ၼႆႉ။ ထၢမ်မႂ်း ၸဝ်ႈလီၽီမႅတ်ႈဢွၵ်ႇမႃးၼႆႉ လုၵ်ႉတီႈလႂ်မႃး ၼႃႇ။ ထၢမ် ပေႃးဝႃႈမၼ်းႁူႉတႄႉတႄႉ ပႆႇၵႂႃႇထၢမ်မၼ်းတၢင်ႇမဵဝ်းၵၼ်ၼႃႇ။ မိူဝ်ႈလဵဝ် မိူင်းလႂ်မိူင်းလႂ်တိုၵ်းၵၼ်ၼႆၵေႃႈ ထၢမ်ၼႆႉ ၶႃႈတၢင်ႇလႆႈမၼ်းႁူႉဢႃႈ ၼႃႇ။ ၶႃႈတၢင်ႇလႆႈမၼ်းႁူႉ။ ပိူၼ်ႈဢဝ်ၽႅၼ်ႇလိၼ်ႁဝ်းမႃးၵႃႈႁိုဝ်ၼႆၵေႃႈ ထၢမ်မၼ်းႁူႉဢႃႈ။ ပေႃးမၼ်းပဵၼ်ၽီမႅတ်ႈတႄႉတႄႉ မၼ်းႁူႉဢႃႈ ၼႃႇ။ ယွၼ်ႉပိူဝ်ႈၸိူင်ႉၼႆ တႆးႁဝ်း ယႃႇပေဢွၼ်ၵၼ်ၵႂႃႇငိူဝ်ႈၸွမ်းၸိူဝ်းၼႆႉတိၵ်းတိၵ်း။ ယႃႇပေဢွၼ်ၵၼ်ငၢႆးလပ်းသိင်ႇၸွမ်းမၼ်းယူႇတိၵ်းတိၵ်း ၼႃႇ။ ၶႃႈၶႂ်ႈၾၢင်ႉပၼ်ပီႈၼွင်ႉၵူၼ်းမိူင်းတႆးတႄႉတႄႉ။ ဢၼ်ၵႂႃႇဝႆႈၼႆႉ မၼ်းဢမ်ႇၸႂ်ႈၵွင်ႉၵႃႈလုၵ်ႈဢွၼ်ႇၼႆၶႃႈလူး ၼႃႇ။ မၢင်တီႈၼႆႉ ပၢႆပႃးသိုၵ်းတႆးႁဝ်းၵေႃႈ ၵႂႃႇဢွၼ်ၵၼ်ၵႂႃႇဝႆႈၼႃႇ ၼႃႇ။ ထၢမ်လီတေႁူႉဝႃႈ ပိူၼ်ႈလႆႈၸႂ်ႉထႅၵ်ႉၼူဝ်ႇလူဝ်ႇၵျီႇၵႂႃႇထိုင်တီႈလႂ်ယဝ်ႉဢေႈ။ ပိူၼ်ႈယူႇၵၼ်မိူင်းတႂ်ႈမိူင်းၼိူဝ် ထူဝ်းၽူင်းႁႃၵၼ် ႁၼ်ၼႃႈႁၼ်တႃဝၼ်းမိူဝ်ႈၼႆႉ။ ႁႃႉၼႆ တိုၵ်ႉဝႃႈမႃးယုၵ်ႉမိုဝ်းဝႆႈ ၵူၼ်းယွင်ႇယႃႈမႃႉ ၼႂ်းဢိူင်ႇၶိူဝ်းၵႂၢႆးဢႃႈ။ ၶႃႈဢမ်ႇလႆႈ ၶႃႈဢမ်ႇၶႂ်ႈဝႃႈ ၼႂ်းႁွင်ႈၼမ်ႉၵေႃႈ ၼႂ်းဢိူင်ႇၶိူဝ်းၵႂၢႆး။ ပေႃးပဵၼ်ၼၢင်းၼၵႃးၼႆ သူၸဝ်ႈဝူၼ်ႉတူၺ်းၶႃႈလူး။ ပေႃးပဵၼ်ၼၢင်းၼၵႃးၼႆ မၼ်းၵႂႃႇယူႇလွၼ်ႉၼမ်ႉ မၼ်းတိုၼ်ႈတိုၼ်ႈၸိူင်ႉၼၼ်။ မၼ်းၵႂႃႇယူႇၼႂ်းၼမ်ႉမၼ်းၵႂၢင်ႈယႂ်ႇ ၼႂ်းၼမ်ႉမၼ်းသွမ်ႇမူင်းမူင်း မၼ်းၵႂႃႇယူႇတၢင်းပုၼ်ႉၵႃႈ မၼ်းၸႂ်ႈမႃးယူႇၼႂ်းဢိူင်ႇၶိူဝ်းၵႂၢႆးၶဝ်လူး။ ဝႃႈၼၢင်းၼၵႃးဝႃႈ ဢဝ်တိၼ်မၼ်းၽႅတ်းၵႂႃႇၽႅတ်းမႃး ၽႅတ်းၵႂႃႇၽႅတ်းမႃး မိုဝ်းပၢၵ်ႇၵႂႃႇပၢၵ်ႇမႃး ၶွၼ်ႉပေႃႉၼႆ ၵမ်းၶႃႈၼႆႉ လုၵ်ႉလႅၼ်ႈႁွင်ႉ တွင်းပၢၼ်ႇသဵင်မူတ်းယႂ်ႇယိုတ်ႈယိုတ်ႈယဝ်ႉဝႃႈ ၼႃႇ။ တႆးႁဝ်းသမ်ႉတေဝႃႈ သႃႇထု သႃႇထုၼႆ ဢဝ်ၶူဝ်းလူႇၶူဝ်းတၢၼ်း ၼမ်ႉသူမ်ႈၼမ်ႉဝၢၼ်ၵႂႃႇပၼ်ထႅင်ႈၼႆ။ ၼၢင်းၼၵႃးသင်ဢႃႈ တေၵိၼ်ၼမ်ႉသူမ်ႈၼမ်ႉဝၢၼ် ဢမ်ႇၸႂ်ႈ။ တႆးႁဝ်းၶဝ်ဝူၼ်ႉၽိတ်းယဝ်ႉ တႆးႁဝ်းၶဝ်ယုမ်ႇၽိတ်းယဝ်ႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ႁဝ်းတေသုမ်းဝၢၼ်ႈသုမ်းမိူင်းၼႆႉ ၼႆႉမီးသုၼ်ႇၼႃႇ ၼႃႇ။ ပိူၼ်ႈတိုၵ်းၵၼ်ႁိမ်ၵၼ် ဢဝ်ဝၢၼ်ႈဢဝ်မိူင်းၼႆႉ ႁဝ်းဢမ်ႇတၼ်းႁူႉ ၼႃႇ။ ပေႃးမိူင်းႁႃလူႉႁႃလႅဝ်မႃး ႁဝ်းၵႂႃႇၼႄဝႃႈ ၸဝ်ႈမျၢတ်ႈတေမႃးတီႈၼၼ်ႈဝႃႈ ၸဝ်ႈလီၽီမျၢတ်ႈတေမႃးၸွႆႈမႃးလူင်းတီႈၼၼ်ႈဝႃႈ ဢွၼ်ၵၼ်ၵႂႃႇ။ ဢၼ်ႁဝ်းလူဝ်ႇပိုင်ႈဢိင်ၼႆႉ ပိုင်ႈသင်ဝႃႈၼႆ လူဝ်ႇပိုင်ႈတပ်ႉသိုၵ်းတႆးႁဝ်းဢႃႈ။ တပ်ႉသိုၵ်းတႆးၼႃႇ ႁႂ်ႈတေပဵၼ်တီႈပိုင်ႈၵူၼ်းမိူင်းႁဝ်းလႆႈၼႃႇ။ ဢၼ်လႂ်တီႈမၼ်းလီၼႃႇ လူဝ်ႇတူၺ်းထိုင်မၼ်းၼႃႇ။ ဢမ်ႇၸႂ်ႈသိုၵ်းတႆးၵေႃႈ ၽၵ်းၵွင်ႈပွၼ်ႉ ၽၵ်းဢႄႇပၢႆႇ ဝႆႉၼႃႈၼႃႈၵႃးထႅင်ႈၼႆၵေႃႈ ဢမ်ႇၸႂ်ႈၵွၼ်ႇၼႃႇ။ ၼႂ်းသိုၵ်းတႆးႁဝ်းလူဝ်ႇႁဵတ်းဢႃႈ ယွၼ်ႉဝႃႈ မၼ်းၵႂႃႇႁဵတ်းႁႂ်ႈတႆးႁဝ်းသုမ်းၶၢဝ်းယၢမ်း ၵႂႃႇႁဵတ်းႁႂ်ႈတႆးႁဝ်းသုမ်းငိုၼ်းတွင်း ၵႂႃႇႁဵတ်းႁႂ်ႈတႆးႁဝ်းၶႃႈၼႆႉ ဢွၵ်းဢေႃပၢႆးဝူၼ်ႉတၼ်းပိူၼ်ႈၼႃႇ။ သိုၵ်းတႆးႁဝ်းပႂ်ႉတူၺ်းလၢႆလၢႆၶႃႈၼႆႉၼႃႇ မုၼ်ၸဝ်ႈတႆးႁဝ်းတေပႂ်ႉတူၺ်းလၢႆလၢႆၶႃႈၼႆႉၼႃႇ။ ၼၢင်းၼၵႃးၵမ်ႈပေႃႈဝၢၼ်ႈ ပေႃႈဝၢၼ်ႈ သူၸဝ်ႈတူၺ်းၶႃႈလူး။ တႄႉတႄႉ ပဵၼ်ၵူၼ်းယွင်ႇယႃႈမႃႉၼႃႇ သူၸဝ်ႈမိူဝ်းတူၺ်းထိုင်ႁိူၼ်းၼႆႉ မီးသင်ဢႃႈ။ မၢင်ၵေႃႉၼႆႉ ၶႃႈမိူဝ်းၶၼ်ၼႆႉ ဝႃႈပဵၼ်ၼၢင်းမျၢတ်ႈဝႃႈ ၼၢင်းသင်ၵေႃႈႁူႉ ၼၢင်းသင် ၼၢင်းသိင်ႇႁူႉ ၸဝ်ႈလီၽီမျၢတ်ႈလွင်ႈလၢႆလၢႆ။ မိူဝ်းတူၺ်းႁိူၼ်းၼႆႉ တိုၵ်ႉၺႃးႁိူၼ်းၽၢၵ်ႇၵႂႃႇၼႆႉ ၼႃႇ ၵၢၼ်းၶဝ်ႈႁိူၼ်းၼႆႉ တိုၵ်ႉလႆႈၵူမ်ႈ ႁူဝ်ၶဝ်ႈဢႃႈ ၵူဝ်လေႃႇၺႃး ၶိုဝ်ႇပေတၢင်းၼိူဝ်မၼ်း။ ႁဝ်းသမ်ႉဝႃႈ ၸဝ်ႈလီၽီမျၢတ်ႈဢႃႈ။ ပေႃးမၼ်းၸဝ်ႈလီၽီမျၢတ်ႈ မၼ်းမိူၼ်ၼၼ်ၶႃႈလူး ပီႈၼွင်ႉၶဝ် ၼႃႇ။ ၸဝ်ႈလီၽီမျၢတ်ႈ မၼ်းတွင်ႈႁဵတ်းႁႂ်ႈၵူၼ်းၶိုၼ်ႈယႂ်ႇၵႂႃႇ။ ႁဝ်းဝႃႈ ပေႃးမၼ်း ၼႆႉမၼ်းၸႂ်ႈဝႃႈ ယၢင်ႇၵေႃႈ ႁဝ်းဢွၼ်ၵၼ်ၵႂႃႇလူႇ ဢွၼ်ၵၼ်ၵေႃႈ ႁဝ်းၵႂႃႇတၢၼ်းမၼ်းၼႆၵေႃႈ မၼ်းၼႆႉ ၶႅၼ်းႁဵတ်းႁႂ်ႈႁဝ်းၶႃႈ သုမ်းၶၢဝ်းယၢမ်းၸဝ်ႈမၼ်းၼႆႉ သုမ်းငိုၼ်းၸဝ်ႈမၼ်းထႅင်ႈ ၼႃႇ။ ပိူၼ်ႈဝႃႈ တႆးသူၼႆႉ လွၵ်ႇငၢႆႈၼႃႇ လွင်ႈၼႆႉ ပိူၼ်ႈၵွတ်ႇပိူၼ်ႈၽၢၼ်မႃးၵေႃႈ ပိူၼ်ႈမႃးသႂ်ႇသိူဝ်ႈၶူဝ်း ၼၼ်ႉၼႆႉၼၼ်ႉၼႆႉ ႁဝ်းပဵၼ်ၸဝ်ႈၽီမႃးလူင်း ၸဝ်ႈဝၢၼ်ႈၸဝ်ႈမိူင်းမႃးလူင်း ႁဝ်းဢွၼ်ၵၼ်ၵႂႃႇလူႇၵေႃႈ ၸွႆႈထႅမ်ၽူႈၶဵၼ်ႁဝ်းထႅင်ႈၼႆႉ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ ပေႃးပဵၼ်ၼၢင်းၼၵႃး မိူဝ်းၸၢမ်းပူၼ်ႉၾႆးၼႆၵေႃႈ ဢၢႆႈၵမ်းလူး။ ပေႃးမိူဝ်းပူၼ်ႉၾႆးလႆႈၼႆၵေႃႈ တေဢဝ်ၾႆးၶိတ်ႇၼႆႉ ၸုတ်ႇမၼ်းမႃး။ မၼ်းလူဝ်ႇၸႂ်ႉလၢႆးၼႃႇ ၼၢင်းၼၵႃးၸိူဝ်းၼႆႉ ၶဝ်မျၢတ်ႈတႄႉ မျၢတ်ႈတႄႉၼႆႉ တႆးၼႆႉ လၢႆလၢႆလႄႈ ယူႇလၢႆလႄႈ မၼ်းၵေႃႈႁၢႆႉၼႃႇ ႁဵတ်းႁႂ်ႈမၼ်းႁတ်းမၢင်ဝႆႉလႃႈ ၸိူဝ်းၼၼ်ႉၼႃႇ ၼႃႇ။ ပေႃးမၢင်ဝႆႉလႄႈ ၼၢင်းၼၵႃးတၢႆသွင်သၢမ်ၵေႃႉၼႆ ၶႃႈၼႆႉ ၼၢင်းၼၵႃးမႂ်ႇၼႆႉ မၼ်းၵိူတ်ႇမႃးထႅင်ႈဝႃႈ ၼႃႇ။ ဢၼ်ၼၼ်ႉၵေႃႈ ၶႂ်ႈၽၢၵ်ႇပၼ်တႆးၶႃႈ ဢၼ်လုင်းငၢႆးလပ်းသိင်ႇ ၸိူဝ်းၼၼ်ႉၼႃႇ မၼ်းထုၵ်ႇလီလႆႈပွင်ႇၸႂ်ယဝ်ႉ။ ၵႃႈပၢၼ်ပိူၼ်ႈႁိမ်ၵၼ် မိူင်းတေႃႇမိူင်း ပိူၼ်ႈယိုဝ်းသႂ်ႇၵၼ် ၼႃႇ၊ မိူင်းတေႃႇမိူင်း ပိူၼ်ႈၵေႃႈႁိမ်ၼိူဝ်လိူၼ်ၼိူဝ်လၢဝ်ၵၼ်။ တႆးႁဝ်းၼႆႉ တိုၵ်ႉမုင်ႈမွင်းဢေႃႈ ၸဝ်ႈလီၽီမျၢတ်ႈ ၸဝ်ႈပႃႇၸဝ်ႈထိူၼ်ႇ ၸဝ်ႈႁူၺ်ႈၸဝ်ႈလွႆ ဢမ်ႇတၼ်းၵိၼ်ပိူၼ်ႈယဝ်ႉ။ ဢၼ်ၼၼ်ႉ ၶႂ်ႈၽၢၵ်ႇပၼ်ၵူၼ်းၶိူဝ်းတႆးလႄႈ ၵူၼ်းမိူင်းတႆးႁဝ်းၶႃႈဝႃႈ ဢၼ်လႂ်တီႈမၼ်းငူမ်းငၢႆးလပ်းသိင်ႇၼၼ်ႉ လီဝီႇတႃတူၺ်းၵႂၢင်ႈၵႂၢင်ႈ ထူႁဝ်းၼၼ်ႉ ထွမ်ႇတူၺ်း ႁႂ်ႈမၼ်းၸွတ်ႇၸွတ်ႇၸေးၸေး ဝႃႈပိူၼ်ႈႁဵတ်းသင်ယူႇ ပိူၼ်ႈပဵၼ်ၸိူင်ႉႁိုဝ်ယူႇၼေႃႈ။ ဢၼ်ၼၼ်ႉၵေႃႈ ၶႂ်ႈၽၢၵ်ႇပၼ်တႆးႁဝ်းၶႃႈတႄႉတႄႉၶႃႈ။ ဢေႃႈၶႃႈ ၸိူင်ႉၵေႃႈ ၶႂ်ႈၽၢၵ်ႇပၼ်တႆးႁဝ်း လၢႆၸိူဝ်ႉလၢႆလွင်ႈၶႃႈၼေႃႈ ၵဵဝ်ႇၵပ်းလွင်ႈၵၢၼ်မိူင်း ၼႂ်းဝၼ်းမိူဝ်ႈလဵဝ်လႄႈ ၵၢၼ်မၢၵ်ႈမီး ၵၢၼ်ယူႇၵိၼ် ၵူႈၸိူဝ်ႉၵူႈလွင်ႈၼႆႉ မၼ်းတုမ်ႉတိူဝ်ႉတေႃႇႁဝ်းမႃး ၵူႈၽၢႆႇၵူႈတၢင်းၼႆႉ ဢၼ်ၼႆႉ ႁႂ်ႈတႆးႁဝ်း မေႃတိုဝ်ႉတၢင်း မေႃၶၢဝ်းယၢမ်းသေလႄႈ လဵပ်ႈႁဵၼ်းလႄႈ ထတ်းသၢင် ၸႂ်ႉၺၢၼ်ႇ သတိဝီႇရိယၺၢၼ်ႇလီလီသေလႄႈ လဵပ်ႈႁဵၼ်းထတ်းသၢင် ႁႂ်ႈၶိုတ်းတၼ်းပိူၼ်ႈ။ ယႃႇပေ ဢၼ်လႂ်ၵေႃႈ ပိူၼ်ႈပဝ်ႇႁူႁဝ်း ႁႂ်ႈၵိုင်ႉၵၢင်ႉၵႂႃႇယုမ်ႇၼေႃႈ။ ဢၼ်လႂ်ၵေႃႈ ပိူၼ်ႈပဝ်ႇႁူႁဝ်းသေလႄႈ မဝ်းမိင်းၸွမ်းၼၼ်ႉ ယႃႇပေႁႂ်ႈလႆႈပဵၼ်။ ႁႂ်ႈတႆးႁဝ်းၼႆႉ မီးသတိ မီးဝီႇရိယ မီးၺၢၼ်ႇ မီးမၢၵ်ႇတၢၼ်ႇ တူၺ်းၵႆသေၵမ်းၼႆ။ ဢၼ်ၼႆႉၵေႃႈ ၶႃႈၶႂ်ႈၽၢၵ်ႇပၼ် ၵူၼ်းၶိူဝ်းတႆးႁဝ်းၶႃႈ လႄႈ ၵူၼ်းမိူင်းတႆးႁဝ်းၼႆၶႃႈၼေႃႈ။ ၵူၼ်းၶိူဝ်းလႂ်ငူမ်းငၢႆးလပ်းသိင်ႇၵေႃႈ ၵူၼ်းၶိူဝ်းၼၼ်ႉ သုမ်းၽႅၼ်ႇလိၼ် သုမ်းဢႃႇၼႃႇၵၢတ်ႈၸၢတ်ႈပၢၼ်လုၵ်ႈလၢၼ်မၼ်းၵူၺ်းၼႆ။ ဢၼ်ၼႆႉၵေႃႈ ထုၵ်ႇလီလႆႈပွင်ႇၸႂ်ၵၼ်ၼႆၶႃႈၼေႃႈ။ ဢေႃႈၶႃႈ ၸိူင်ႉၼၼ်ၵေႃႈ ယိၼ်းၸူမ်းၶွပ်ႈၸႂ်ၼမ် ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းဝၼ်းမိူဝ်ႈၼႆႉၶႃႈ။ မႂ်ႇသုင်ၵၼ်ၵူႈၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။